ၵေႃႈ ၵူၼ်းၶႃႈ ပီႈၼွင်ႉၶဝ်ၵေႃႈ မေႃသီႇၼႆႉၵေႃႈ ၸွမ်းႁူဝ်ၼႃႈ လုင်းၸၢႆးၶဝ်ၼႆႉၵေႃႈ တူၺ်းၶဝ် ႁဵတ်းမၢၵ်ႇၽၢၵ်ႇတွၼ်ႈ ပီႈၼွင်ႉၶဝ် ဢိတ်းဢွတ်းပွတ်းတွၼ်ႈၼႆႉၶႃႈၼေႃႈ။ ပီႈၸေႃးၼႃႇ။ ၼႆႉ ၵမ်းၼႆႉ ၸၢမ်းတွင်း ၸၢမ်းတွင်းလူးၼေႃႈ ယၢမ်းၶႂၢင် မိူဝ်ႈႁဝ်းပီႈႁဝ်းၼွင်ႉမႃး မူၼ်ႈမႃးပျေႃႇ သေလႄႈ မႃးၵဵဝ်ႇႁူပ်ႉၺႃးၵၼ်။ သင်ဝႃႈ မိူဝ်ႈၼႆႉ လႆႈဝႃႈ ၵၢမ်ႇသုၼ်ႇဝုၼ်ႇမႃးတေႃႇ သင်ဝႃႈ ၵၢမ်ႇသုၼ်ႇဝုၼ်ႇမႃးတေႃႇ ၶႃႈၵေႃႈ လႆႈမႃးပျေႃႇမႃးသႃႇ ၸွမ်းလူၺ်ႈ ပီႈၼၢင်းသူၺ်ႇသႃႇ ၶဝ်ၸဝ်ႈ မီးၸေႇမဵတ်ႉတႃႇ ၸေႇတၼႃႇ ႁပ်ႉၸူမ်း ပီႈၸူမ်းၼွင်ႉသေလႄႈ ႁဝ်းၶႃႈ ၸင်ႇလႆႈမႃး မင်ႇၵလႃႇပၼ် တီႈႁိူၼ်းၼႃႈ။ ၽၢၼ်ႇမၼ်းဢမ်ႇလႆႈ။ ဢေႃႈ ၼႆႉၶမ်း ၼႆႉလဵင်ႉသထေးၸဝ်ႈ ပဵၼ်ၸဝ်ႈၼေႃႈ။ ယၢမ်းမိူဝ်ႈၶႂၢင်ဢတွင်း တေႃႈလဵဝ်ၼႆႉ တႆးၶႃႈႁဝ်းၵေႃႈ ၸူမ်းဝႃႈၸူမ်း ပဵၼ်တီႈၶႃႈယဝ်ႉ။ ဢၼ်လႆႈမီးၼမ်ႉၸႂ်ၼမ်ႉသေႃး သပ်းၽွင်ႁဝ်း ၸိူဝ်ႉၶိူဝ်းငိုၼ်းတႆး ငိုၼ်းထႆး ပၼ်ဝတ်ႉပၼ်တီႈဝႆႉ။ သင်ဝႃႈ လုၵ်ႈဢွၵ်ႇၵႃႈၼႆႉ ၵႃႈၼႃႈ ပီႈၼၢင်းသူၺ်ႇၽႃႇ ပီႈဢိူၺ်း ႁႂ်ႈႁဵတ်းသင်ၵေႃႈ ႁႂ်ႈၵျႃႉၵႃႉသင်ၵေႃႈ ႁႂ်ႈႁၢၼ် ၵႂၢင်ႈသွင်ႇ ၵူႈလွင်ႈၵူႈလၢႆး ၵူႈပၢႆး လွင်ႈၵၢၼ်လွင်ႈႁႃၶဝ်ႈငိုၼ်းၵေႃႈ ၸိုင်ႁႂ်ႈပေႃးၶိုၼ်ႈတူဝ် ပေႃးၼမ်မႃး။ ဝႃႈၼႆ ၸွင်ႇဝႃႈ ၸွင်ႇတီႈၶႂ်ႈဢဝ် ဢၼ်ၼႆႉ သတ်ႉထႃးၶဝ် ပဵၼ်ၸဝ်ႈၼႂ်းမိူင်းၼႃႈ ၸိုင်ႁႂ်ႈပေႃးၸႃႉပေႃး ႁႃလွင်ႈၶဝ်ႈလွင်ႈၵေႃႈ ၸိုင်ႁႂ်ႈမီးလွင်ႈမီး ၼႆႉ သမ်ႉထႅင်ႈ ပီႈတၢႆသင် ပီႈတႃႈၶီႈလဵၵ်းၶဝ်ၸဝ်ႈၼႆႉၵေႃႈမီး ၶဝ်မဝ်ႁပ်ႉၵိၼ် မီးငိုၼ်းမဝ်ႁပ်ႉၸၢႆႇ ဢဝ်ၼႆႉၵႂႃႇၼႃႈ ႁႂ်ႈပေႃးလႆႈယူႇလီၵိၼ်ဝၢၼ် ႁဵတ်းၼႂ်းၵၢၼ်တူဝ်တွၼ်း ယၢမ်းၵိၼ်ယၢမ်းၼွၼ်းၵေႃႈ ၸိုင်ႁႂ်ႈပေႃးလႆႈၵတ်း ၸိုၼ်ႈသိူဝ်းသႃႇယၢတ်ႇယေႃး ၵၢင်လွတ်ႈၽေး။ ဢေႃႈ ၼႆႉဢဝ်ၼႆႉ မိူဝ်းၼႃႈ ၸဵမ်ႁေႃလူတ်ႉႁေႃၵႃး မိူဝ်ႈမႃးၵေႃႈ ၸိုင်ႁႂ်ႈပေႃးလွတ်ႈၽေး ပိုင်ႈတၢင်း ၸဝ်ႈဝၢၼ်ႈ ၸဝ်ႈမိူင်း ၸဝ်ႈတီႈ ၸဝ်ႈတႅင်း ပႂ်ႉလွမ်ပႂ်ႉထိင်း ၵူႈၵိင်းၵူႈယၢမ်း ႁႂ်ႈၶမ်ၸဝ်ႈႁဝ်း သမ်ႉပေႃးလွတ်ႈၽေးဢလႄး ယႃႇၽႅဝ်ၸူး။ သင်ဝႃႈ လုၵ်ႈဢဝ်ၶႃႈၼႆႉ ၵႃႈၼႃႈၶႃႈႁဝ်းၵေႃႈ တႅၼ်း သိုဝ်ႉၶိူင်ႈၸဵမ်မၼ်း တီႈပႂ်ႉဝၢၼ်ႈ ပႂ်ႉဢိူင်ႇ ပႂ်ႉတႅၼ်း ပႂ်ႉဝၢၼ်ႈ ပႂ်ႉၼႃး ႁူမ်ႈပႃး ထုင်ႉမိူင်းၸိုင်ႈထႆးလႄႈ တိုၵ်းႁူမ်ႈပႃး ၸဝ်ႈဝၢၼ်ႈၸဝ်ႈမိူင်း ထုင်ႉမိူင်းၸိုင်ႈထႆး ထိုင်ၸိုင်ႈတႆး ႁႂ်ႈပေႃးလႆႈတွၼ်းတွၼ်းၵိၼ် ၼေႃႈ ၵူႈၶႃႈယၢမ်း။ ဢေႃႈ ၼႆႉ ၶမ်းပေႃႈလဵင်ႉသထေးၸဝ်ႈပဵၼ်ၸဝ်ႈ ၶမ်းမႄႈလဵင်ႉသထေးၸဝ်ႈပဵၼ်ၸဝ်ႈၼေႃႈ ပီႈၸဝ်ႈႁဝ်းၶႃႈတင်းသဵင်ႈ ၸိူဝ်းပီႈၸိူဝ်းၼွင်ႉၼႆႉၵေႃႈ ၸိုင်ႁႂ်ႈပေႃးလႆႈတၢင်းလၢတ်ႈၽေး ၵူႈၵေႃႉၵူႈၵူၼ်း ႁႂ်ႈပေႃးလႆႈသိူဝ်းမူၼ်ႈလွၼ်ႉလႆႈယူႇသႃႇ ၸိုင်ႁႂ်ႈပေႃးလႆႈတၢင်းလွတ်ႈယဝ်ႉ ၵႂႃႇၽေး။ ၸွင်ႇဝႃႈ ၵမ်းၼႆႉ ပီႈၵေႃႈ တၵ်းတေၵပ်းၵၢႆႇဝၢႆႇၵႂႃႇ ၶၢဝ်ႇၶွင်ႇၶွင်ဢွၼ်ႇၼွင်ႉ မွၵ်ႇလၢတ်ႈမႃးလူး ယၢမ်းမိူဝ်ႈၽွင်း တေႃႈလဵဝ်ၼႆႉ ႁဝ်းၶႂ်ႈမီး လွင်ႈသူပ်းလွင်ႈၵႂၢမ်း ဢွၼ်ႇယွၼ်းၵႂၢမ်းၸူးၵၼ်ၼေႃႈ။ ဢိူဝ်ႈ ဢိူဝ်ႈ ၵႂၢမ်းလီ ၵႂၢမ်းလီ။ ဢေႃႈ ၼႆႉ တၢင်းယုၵ်ႉတူဝ်ယုၵ်ႉသိင်ႇ လွင်ႈယိင်း တီႈမႃးလႄႈ ယၢမ်းမိူဝ်ႈၽွင်း တီႈလဵဝ်ၼႆႉ ႁဝ်းတီႈ ႁဝ်းဝႃႈ တီႈႁဝ်းၼေႃႈ မႃးမုၼ်ပွႆးမုၼ်လၢမ်း ႁႂ်ႈပေႃးလႆႈမီးလွင်ႈသူပ်းလွင်ႈၵႂၢမ်း မုၼ်ၸူး တီႈၼႆႈၵႂႃႇ။ ၸွင်ႇဝႃႈ ၼွင်ႉဢိူၺ်း မိူဝ်ႈတီႈတၢင်းၼွင်ႉ မိူဝ်ႈၵွၼ်ႇၵွၼ်ႇ တီႈၶွင်ႁႃယုၵ်ႉယၢင်ႈ ဝၢင်းႁူမ်ႈၵၼ်တႄႉ တၵ်းလႆႈၶၢတ်ႇငၢၵ်ႈ ၽႃႇငၢၵ်ႈၵၼ်ယဝ်ႉ လၢႆမိူဝ်ႈ လၢႆမိူဝ်ႈပီယဝ်ႉ ႁဝ်းၵေႃႈ ႁိုဝ်လႆႈၶိုၼ်းႁူပ်ႉႁၼ် ၼႃႈတႃၸွမ်းတၢင်းၼဵၵ်းၼၢင်း ၵွၼ်ႇတႃႇၸိုင်ႈၶွင် ဢေႃႈ ၼႆႉ ယၢမ်းမိူဝ်ႈၽွင်း တေႃႈလဵဝ်ၼႆႉ မူတ်းယဝ်ႉၼႃႇ။ လႆႈတီႈမူတ်းယဝ်ႉ ပႆသၢင်ႈတူဝ်မႃး။ ၸဝ်ႈဝႃႈ ၼင်ႇၼႆ မိူဝ်ႈၶိုၼ်း မၼ်းလဵၼ်ႈၼႆႉ ၽၢႆႇထႆးၵေႃႈလႆႈလူး ႁဝ်းလႆႈၸဝ်ႈဝၼ်းၼွၼ်းၼႃႈတႃ။ ပီႈတႆးလူႇဝၼ်း ပီႈသဝ်းယၢင်ႇႁဝ်းမႃးမိူင်းတႆး ပီႈတႆးမႃးသိူဝ်းသိူဝ်းမိူၼ်မိူၼ်ၼႂ်းမိူင်းထႆး ၼွင်ႉပီႈယူႇမိူင်းႁဝ်းမိူင်းတႆးၼႆႉ ၵႂၢမ်းယၢင်ႇၼွင်ႉမီးၵေႃႉလဵဝ်လႅင်းဢၼ်လဵဝ်ၼႃႇ ၶႃႈပိူၼ်ႈၼၼ်ႉလႄႈ ၶမ်းၼွင်ႉႁဵၼ်းလူင်လဵၼ်ႈလူင်ၼႃႇ ၸႂ်ၶႃႈလင်ပၼ်ၶႃႈ ပီႈတူၺ်းလူး ၶွင်ဢၼ်ၼွင်ႉၶမ်း ပီႈသူတႄႉ ဢမ်ႇပႆႇသင် ပီႈၵေႃႈယင်းမႃးလူး သူႁဝ်းၼႃႇ ႁႃၵေႃႈလႆႈၵေႃႈၼႃႇ ပႆႇမႃးထိုင်ပဵၼ်ႁဝ်း ပီႈပဵၼ်ႁဝ်း။ ပီႈတူၺ်းလူး ၼွင်ႉၵေႃႈဝႃႈယူႇၼႃႇ ပီႈဢမ်ႇမီးၶႃႈ ဢမ်ႇမီးၶႃႈ ပီႈၼေႃႈ ၼွင်ႉၵေႃႈပႆႇဝႃႈလႄႈၼေႃႈ ပီႈဢမ်ႇသမ်ႉမီးၽူဝ် ပေႃးဝႃႈၶမ်းပီႈႁဝ်း ပဵၼ်ၼွင်ႉတၢင်းပိူၵ်ႇ မႃးလႆႈႁၼ်တီႈႁိူၼ်းပီႈသေ တႄႉတႃႇမီးလဵင်ႉသထေးၵေႃႈ ၼၢင်းသူႇသႃႇၶႃႈ ဢူဝ်ႈ ဢူဝ်ႈ ၼႃႇ မၼ်းပိၵ်ႉလႅင်းဝႃႈ ၼႃႇ ၶူင်းဢႃႈ ဢူဝ်ႈ ပိၵ်ႉလႅင်းဢၼ်ၼႆႉ ၸူမ်းသိူဝ်းတီႈၶႃႈ ၸူမ်းသိူဝ်းတီႈၶႃႈ။ ပီႈပေႃးဝႃႈ ပီႈသင်လူႁင်းၼၢင်းယူႇမၢၼ်ႇယႃႇ ႁင်းၼၢင်းပိၼ်ႇပၼ်ပီႈၵႃႈမိူင်းတႆးမိူင်းၼိူဝ် ၶွင်ၼၢင်းယိင်းပီႈႁဝ်းၶႃႈၼႃႇ လဵင်ႉလူင်ၼႃႇ။ ၸူမ်းသိူဝ်းယဝ်ႉ ၸူမ်းသိူဝ်းယဝ်ႉ ပေႃးၼၼ်ၵေႃႈ ပီႈၼၢင်းၸွမ်းၼႃႇ။ ပီႈတူၺ်းလူမိူဝ်ႈၼၼ်ႉ ၵွပ်ႈၼၼ်ႉႁၼ်ပီႈဢမ်ႇလႆႈၼႃႇပီႈ ႁၵ်ႉၵၼ်ၵွၼ်ႇၶိုၼ်းၼႃႇပီႈ ၵဵပ်းၵၼ်တၢၼ်ႇလႆႈၵေႃႈဢမ်ႇလႆႈၼႃႇပီႈ ဝၼ်းၼႆႉတႄႉ ႁဝ်းၼွင်ႉၶွင်ပီႈႁဝ်း ဢမ်ႇပၼ်သင်တူၵ်းသုမ်း။ ၶမ်းမႃးပီႈသဝ်းဝႃႈၼႃႇ လႆႈသူႇၼႃႇ တူၺ်းၼႃႈၽႃႈၼႃႈမိူင်း ၼႃႈမၼ်းၵေႃႈ သမ်ႉၶႂ်ႈတူၼ်းယဝ်ႉ ပီႈသိူဝ်ၼွင်ႉလႄႈၵေႃႈ ၶမ်းၼွင်ႉလႄႈ သိူဝ်ၶႅင်ၵေႃႈ ပဵၼ်ၼၼ်ၼႆ ၵေႃႈၶမ်းၸွမ်းၼွင်ႉႁဝ်းၵေႃႈ ၼွင်ႉၼွင်ႉၵေႃႈ ယင်းၵူဝ် ၸူမ်းသိူဝ်းၶႃႈ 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 ပီႈၼွင်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ တင်းမူတ်းၼေႃႈ ပီႈၼွင်ႉၶဝ် ၵူႈၵူၼ်းၶႃႈၼေႃႈ။ ၼႆႉၶႃႈ ၼႆႉၶႃႈ။